တေၽႅၼ်တူၺ်း Primary Year 2 Lesson 1 How was your visit? လွင်ႈၵႂႃႇလႄႇသဝ်းႁဝ်းပဵၼ်ႁိုဝ်ၶႃႈၼႆႉၼေႃႈ ႁူဝ်ၶေႃႈမၼ်း။ ၵႄႈ တီႈၼႆႈတႄႉၵေႃႈ တေပဵၼ်ၵူၼ်းလၢတ်ႈတေႃႇၵၼ်ၼႃႇ တေမီးယူႇလၢႆ ထမ်ႇမသႃႇရ ဢေႇၵဝၼ်ႇသ တေမီးသွင်ပႃးၼႆႉၶႃႈၼေႃႈ သွင်ပႃးတီႈလၢတ်ႈတေႃႇၵၼ်။ ထမ်ႇမသႃႇရ ထၢမ်မၼ်း ဢေႇၵဝၼ်ႇသဝႃႈ How was your family visit during the holidays? The holiday မိူဝ်ႈၶၢဝ်းမႆႈဝၼ်းလိုဝ်ႈ ၼႂ်းတွင်ႈၶၢဝ်းမႆႈၼၼ်ႉ How was your family visit? လွင်ႈသဝ်းႁဝ်းၵႂႃႇလႄႇ မုင်ႉႁွင်ႈႁိူၼ်းသဝ်းၼၼ်ႉ ပဵၼ်ႁိုဝ်ၶႃႈ။ It was wonderful. လီတႄႉတႄႉၶႃႈဢေႃႈ။ Thank you. ယိၼ်းၸူမ်းၶႃႈ။ I met all my family members. ၶႃႈလႆႈထူပ်းမုင်ႉႁွင်ႈႁိူၼ်းၶႃႈ တင်းမူတ်းတင်းသဵင်ႈၶႃႈဢေႃႈၼႆႉ။ ပေႃးဝႃႈ ဢေႃႈၼႆႉ တင်းမူတ်းတင်းသဵင်ႈၼႃႇ။ ပေႃးဝႃႈ ၶႂ်ႈၶႅပ်းမႅၼ်ႈၼႄပၼ်ဝႃႈ မုင်ႉႁွင်ႈႁိူၼ်းၶဝ် တင်းမူတ်းတင်းသဵင်ႈၼႆႉ ပဵၼ်ၽႂ်လၢႆၼႆႉ။ My parents ပေႃႈမႄႈၶႃႈ၊ my siblings ဢၼ်ဝႃႈ ပီႈၼွင်ႉၶၼ်တွင်ႉၶႃႈ၊ ယဝ်ႉၵေႃႈ other relatives ယဝ်ႉၵေႃႈ ပီႈၼွင်ႉၸိူဝ်ႉၶိူဝ်း ဢၼ်ဝႃႈ ၼႃႉၶဝ် ပူႇၶဝ် ၼၢႆးၶဝ် ၼုင်ႈၶဝ် ၸိူဝ်းၼႆႉယူႇၼေႃႈ။ ၶႃႈလႆႈထူပ်းမႃး မုင်ႉႁွင်ႈႁိူၼ်းၶႃႈ တင်းမူတ်းတင်းသဵင်ႈၶႃႈဢေႃႈ။ They were very happy to see me. ၶဝ်ၸူမ်းသိူဝ်းတႄႉတႄႉ to see me ဢၼ်လႆႈထူပ်းၶႃႈ။ ပေႃးပိၼ်ႇပႃႇသႃႇၼႆႉ to see me တေလႆႈမႃးတၢင်းၶႃႈၼႃႇ။ To see me ဢၼ်ၶဝ်လႆႈမႃးထူပ်းၶႃႈၼႆႉ ပဵၼ်ဢၼ်ၸူမ်းသိူဝ်းတႄႉတႄႉၶႃႈဢေႃႈ။ ၶဝ်လႆႈမႃးထူပ်းၶႃႈၼႆႉ ပဵၼ်ဢၼ်ၸူမ်းသိူဝ်းတႄႉတႄႉၶႃႈဢေႃႈ။ ယဝ်ႉၵေႃႈ ဢေႇၵဝၼ်ႇသ ၶႅပ်းမႅၼ်ႈထၢမ် ထမ်ႇမသႃႇရဝႃႈ Did you go home as well during the vacation? ဢၼ်ၼၼ်ႉၼႆႉ holiday တင်း vacation ၼႆႉ ဢထိပ်ႉပႄႇမၼ်း မိူၼ်ၼၼ်ၵူၺ်းၶႃႈၼႃႇ။ ပေႃးဢမ်ႇၶႂ်ႈသႂ်ႇတိုဝ်း holiday ၼႆၵေႃႈ ႁဝ်းတေသႂ်ႇတိုဝ်းဝႃႈ vacation ၼႆၵေႃႈ ဝႃႈလႆႈၼႃႇ။ ၶၢဝ်းမႆႈ မိူဝ်ႈၸဝ်ႈၶဝ်လႆႈလိုဝ်ႈၼၼ်ႉ ၸွင်ႇၸဝ်ႈၵေႃႈ မိူဝ်းႁိူၼ်းၶႃႈႁႃႉ။ ထမ်ႇမသႃႇရ ၶိုၼ်းတွပ်ႇဝႃႈ Yes, I did. ဢေႃႈၶႃႈ ၶႃႈမိူဝ်းႁိူၼ်းၶႃႈဢေႃႈ။ I also met most of my family members. Most of ၼႆႉ ၶႂ်ႈဝႃႈ ၵမ်ႈၼမ် ၵမ်ႈၼမ်ၼမ်တႄႉ။ ၶႃႈၵေႃႈလႆႈထူပ်းၼႆႉ my family member လႆႈထူပ်းမုင်ႉႁွင်ႈႁိူၼ်းၶႃႈ တင်းၼမ်တင်းလၢႆၶႃႈဢေႃႈ။ တင်းၼမ်တင်းလၢႆတႄႉ မၼ်းပွင်ႇဝႃႈ ဢမ်ႇၸႂ်ႈတင်းမူတ်းၼႆၶႃႈၼႃႇ။ But ၵူၺ်းၵႃႈ my father was away. ပေႃႈၶႃႈတႄႉ မီးယူႇတီႈၵႆၶႃႈဢေႃႈၼႆႉ။ Was away, away ၼႆႉ တီႈၵႆၼႆၶႃႈၼႃႇ။ He was on a business trip. မၼ်းမီးတီႈလႂ်ၼႆႉ business trip ၼႆႉ မၼ်းဢွၵ်ႇၶၢဝ်းတၢင်းၼႃႈၵၢၼ်ၼႆၶႃႈ။ ဢေႇၵဝၼ်ႇသ လႆႈငိၼ်း ထမ်ႇမသႃႇရ လၢတ်ႈယဝ်ႉသေလႄႈ ဢေႇၵဝၼ်ႇသၵေႃႈ ၶႅပ်းမႅၼ်ႈတွပ်ႇဝႃႈ I'm sorry you didn't get to see your dad. You didn't get to see ၸဝ်ႈႁဝ်းဢမ်ႇလႆႈထူပ်း your dad ၼႆႉ ပေႃႈၸဝ်ႈႁဝ်း ၸဝ်ႈႁဝ်းဢမ်ႇလႆႈထူပ်းပေႃႈၸဝ်ႈႁဝ်းၼႆႉ။ I'm sorry ၶႃႈမွင်ၸႂ်တႄႉ ၶႃႈၸႂ်ဢမ်ႇလီတႄႉ။ ထမ်ႇမသႃႇရ ၶိုၼ်းလၢတ်ႈဝႃႈ Thank you ယိၼ်းၸူမ်းၶႃႈ။ But ၵူၺ်းၵႃႈ he will visit me here soon. ပေႃႈၶႃႈၼႆႉ he ၼႆႉ မၼ်းတေယိင်းၸူးဝႃႈ ပေႃႈမၼ်းၼႆၶႃႈၼႃႇ။ ပေႃႈၶႃႈတေမႃးထူပ်းၶႃႈၼႆၼႃႇ။ He will visit me တေမႃးလႄႇၶႃႈ။ Here ၼႆႉ တီႈၼႆႈ soon ဢမ်ႇႁိုင်ဢမ်ႇၼၢၼ်း။ ပေႃႈၶႃႈ ဢမ်ႇႁိုင်ဢမ်ႇၼၢၼ်း မၼ်းတေမႃးလႄႇၶႃႈတီႈၼႆႈၵူၺ်းၶႃႈ။ ဢေႇၵဝၼ်ႇသ ၶိုၼ်းလၢတ်ႈဝႃႈ That's nice ၼႆႉ ၶႅမ်ႉတႄႉၶႃႈ။ ဝၢႆးသေၼၼ်ႉ ထမ်ႇမသႃႇရ ၶိုၼ်းထၢမ် ဢေႇၵဝၼ်ႇသဝႃႈ What did you do during your holidays? မိူဝ်ႈၶၢဝ်းမႆႈဝၼ်းလိုဝ်ႈၼၼ်ႉ ၸဝ်ႈႁဵတ်းသင်မႃးၶႃႈ။ Did ၼႆႉ မႃးၼႆၼေႃႈ။ I read တီႈၼႆႈ တေလႆႈလူဝႃႈ read ဢမ်ႇၸႂ်ႈၶႃႈ မၼ်းပဵၼ် ဢၼ်ဝႃႈ verb two ၼႆႉ ဢၼ်ပူၼ်ႉမႃးၼႆႉ ႁဝ်းတေလႆႈလူဝႃႈ read ၼႆၶႃႈၼႃႇ။ I read some story with my little brother. ၶႃႈ read ၼႆႉ လႆႈလူ some story ၼႆႉ ဢပုမ်ႇၵမ်ႈၽွင်ႈ with my little brother ၸွမ်းၼႆႉ တင်း တႄႉ ၼွင်ႉၸၢႆးၶႃႈဢေႃႈ။ ၶႃႈလႆႈလူဢပုမ်ႇၸွမ်းၼွင်ႉၸၢႆးၶႃႈဢေႃႈ။ ဢမ်ႇၸႂ်ႈၸိူင်ႉၼၼ်ၵေႃႈ ၶႃႈလႆႈလူဢပုမ်ႇၵမ်ႈၽွင်ႈ တင်းၼွင်ႉၸၢႆးၶႃႈဢေႃႈ ၼႆၵေႃႈဝႃႈလႆႈၼေႃႈ။ ၼႆႉ တင်းၼႆၵေႃႈဝႃႈလႆႈ ၸွမ်းၼႆၵေႃႈဝႃႈလႆႈ။ And ယဝ်ႉၵေႃႈ we visit the library in our village very often. We ႁဝ်းၶႃႈ very often ၼႆႉ သမ်ႉတေလႆႈပိၼ်ႇပႃႇသႃႇဝႃႈ တီႈၼႆႈ ၵႆႉၵႆႉၼႆၼေႃႈ။ ႁဝ်းၶႃႈ ၵႆႉၵႆႉ visit ၼႆႉ ၵႂႃႇလႄႇ။ ႁဝ်းၶႃႈ ၵႆႉၵႆႉၵႂႃႇလႄႈ the library တီႈႁူင်းတူၺ်းလိၵ်ႈ in our village ဢၼ်မီးၼႂ်းဝၢၼ်ႈႁဝ်းၶႃႈဢေႃႈ။ ႁဝ်းၶႃႈ ၵႆႉၵႆႉၵႂႃႇလႄႈ တီႈႁူင်းတူၺ်းလိၵ်ႈ ဢၼ်မီးယူႇဝႆႉ တီႈၼႂ်းဝၢၼ်ႈႁဝ်းၶႃႈဢေႃႈ။ What it about you? What about you? ၼႆၼေႃႈ။ What about you? ၸဝ်ႈၵေႃႈ ႁဵတ်းမႃး ႁဵတ်းသင်မႃးၶႃႈၼႆ ၶႂ်ႈမႅၼ်ႈထၢမ် တမႃႇသႃႇရဝႃႈ၊ တမႃႇသႃႇရၵေႃႈ ၶႂ်ႈမႅၼ်ႈတွပ်ႇဝႃႈ I visit some friends with my two elder brothers. ၶႃႈၵေႃႈ လႆႈၵႂႃႇလႄႇ some friend ၼႆႉ ဢူၺ်းၵေႃႉၵမ်ႈၽွင်ႈ with my two elder brother တင်းပီႈဢၢႆႈၶႃႈသွင်ၵေႃႉၶႃႈဢေႃႈ။ ၶႃႈၵေႃႈ လႆႈၵႂႃႇလႄႇ ဢူၺ်းၵေႃႉၵမ်ႈၽွင်ႈ တင်းပီႈဢၢႆႈၶႃႈသွင်ၵေႃႉၼႆၶႃႈဢေႃႈ။ We also did hiking in the mountain. ႁဝ်းၶႃႈၵေႃႈ လႆႈၵႂႃႇဢႅဝ်ႇၼႆၼေႃႈ၊ လႆႈၵႂႃႇလႄႇၼႆလႄႈ in the mountain ၼႂ်းႁူၺ်ႈၼႂ်းလွႆၶႃႈဢေႃႈၼႆ။ ဢွၼ်ၵၼ် ၶဝ်ဢွၼ်ၵၼ်လဵပ်ႈၼေႃႈ၊ ၶဝ်ဢွၼ်ၵၼ်ပႆတီႈၼႆႈ ၵႂႃႇလႄႇ ၼႂ်းၵႄႈႁူၺ်ႈ ၼႂ်းၵႄႈလွႆၼႆၶႃႈ။ ဢၼ်ၼႆႉတႄႉ တေပဵၼ် lesson 1 လွင်ႈ How was your visit ၼႆၶႃႈၼေႃႈ။